ပေႃးတူၺ်းဝီႇတီႇဢူဝ်ႇႁူဝ်ၼႆႉၼႆ ၵႆႉလႄႇႁၼ်ၼႂ်းတႃ တႆးၵေႃႉႁဝ်းၼင်ႇၵၼ်ၶႃႈၼေႃႈ။ ပေႃးၶႃႈထၢႆႇၶႅပ်းႁၢင်ႈၼႆ ပေႃးပဵၼ်ၼၢင်းယိင်းၼင်ႇၵၼ်ၼႆ ဢလူဝ်း ၶဝ်ထၢႆႇၶႅပ်းႁၢင်ႈၼႆ ဢမ်ႇယွမ်းတူၺ်းပွၵ်ႈၶႃႈၼေႃႈ။ မၢင်ပွၵ်ႈမႃး ၵူၼ်းထၢႆႇ ဢမ်ႇပေႃးၸႂ်ၵေႃႈမီး၊ မၢင်ပွၵ်ႈမႃး ၵူၼ်းဢၼ်ၶၢမ်ႇထၢႆႇၼၼ်ႉၵေႃႈ ဢမ်ႇပေႃးၸႂ်ၵေႃႈမီး၊ ပေႃးထၢႆႇၼိုင်ႈၵမ်းပႆႇယဝ်ႉ ပႆႇႁၢင်ႈလီ ထၢႆႇထႅင်ႈၵမ်းၼိုင်ႈ ႁဵတ်းၼႆၶႃႈၼႃႇ။ မၼ်းၵေႃႈ မၢင်ပွၵ်ႈမႃး ႁမ်ႉၵူၼ်းဢၼ်တေထၢႆႇၼၼ်ႉ ႁမ်ႉမေႃပၼ်ၽူတ်ႉပၼ်သႅၵ်ႉယဝ်ႉဢႃႈ။ ၵူၼ်းဢၼ်ထၢႆႇပၼ် ၵူၼ်းၵႅမ်ႇရႃႇမႅၼ်ႇတႄႉ ႁဵတ်းၼၼ်လႄႈ ႁဵတ်းၼႆလႄႈ ၼႆ ၵူၼ်းဢၼ်ႁဵတ်းၸွမ်း ႁမ်ႉပဵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ ပေႃးမႃးတူၺ်း ဝီႇတီႇဢူဝ်ႇႁူဝ်ၼႆႉၼႆ မၼ်းၶုၵ်းၸႂ်လႆႈ ဢူၺ်းၵေႃႉၼင်ႇၵၼ်ၼႆၼၼ်ႉၵေႃႈ ၶႃႈၵႂႃႇ မႃးတူၺ်းၵွၼ်ႇၶႃႈ လုၵ်ႈပီႈၼွင်ႉၶဝ် ၶဝ်တေဝႃႈႁိုဝ်ႁင်းၵၼ်။ ဝၢႆႇမႃးတၢင်းၼႆႉ ဝၢႆႇမႃးတၢင်းၼၼ်ႉၼႃႇ ဝၢႆႇမႃးတၢင်းၼႆႉ ပၼ်ၼႆႉ ဝၢႆႇမႃးလႄႈ ဝၢႆႇမႃး ဝၢႆႇမႃး ၸႂ်ႈယဝ်ႉ ဝၢႆႇမႃးမူတ်းလႄႈ။ တင်းတူဝ်။ တိုဝ်းမၢၼ်ႇတႃလႄႈ တိုဝ်းမၢၼ်ႇတႃ တိုဝ်း ဢဝ်ၶူၼ်ႁူဝ်လူင်းၽၢႆႇ။ ၽၢႆႇလႂ်ၼႃႇ။ ၽၢႆႇလႂ်ၵေႃႈလႆႈ ဢဝ်လူင်းၽၢႆႇၼႆ။ ၽႅပ်ႉပုမ်ဢိတ်းၼႃႇ။ ၽႅပ်ႉပုမ်။ ၽႅပ်ႉယဝ်ႉ။ ပႆၵႂႃႇတၢင်းပုၼ်ႉၼႃႇ။ ႁႃး။ ပႆၵႂႃႇတၢင်းပုၼ်ႉ။ ၼႆႉ။ တၢင်းပုၼ်ႉ တၢင်းဢၼ်ပိူၼ်ႈထၢႆႇပုၼ်ႉၼႃႇ။ ၼႆႉ။ ပႆၵႂႃႇလႄႈ။ ပႆၵႂႃႇ ယႃႇပေဝၢႆႇမႃး။ ဢေႃႈ။ ပႆၵႂႃႇ။ ဝၢႆႇမႃးလႄႈ ၵမ်းၼႆႉ။ ႁႃး။ ဝၢႆႇမႃးလႄႈ။ ဝၢႆႇမႃးၶိုၼ်း။ ဝၢႆႇမႃး ပိူၼ်ႈၸႂ်ႉၵိုတ်းဢႃႈ။ ဝၢႆႇမႃးတင်းတူဝ်ဢႃႈ။ ဢလူဝ်းဝႆႉ။ ယၵ်ႉတူၺ်းတၢင်းတူၼ်ႈမွၵ်ႇပုၼ်ႉၼႃႇ။ ယၵ်ႉတူၺ်းတၢင်းတူၼ်ႈမႆႉ တၢင်းၼၼ်ႉ။ ယၵ်ႉတူၺ်းဢႃႈ ပိူၼ်ႈၸႂ်ႉၶႅၼ်။ ဢလူဝ်း ယၵ်ႉတူၺ်း ပႆႇမႃးယၵ်ႉတူၺ်းႁဝ်း။ ၼႆႉ။ ဢလူဝ်း မေႃ